မႂ်ႇသုင်ၶႃႈ တႆးၵေႃႉ မႃးႁဝ်းသွႆးၽၵ်းပုင်ၸွမ်းၵၼ်ၶႃႈၼေႃႈ ၼႆၶႃႈၼေႃႈ။ တူၺ်းၸွမ်းၵၼ်သေ သွႆးၸွမ်းလႆႈၼႆၶႃႈၼေႃႈ။ ၵေႃႈၼႆၶႃႈၼေႃႈ သွႆးပုင်ႁၢင်ႈၼၢင်းယိင်းၼႆၶႃႈၼေႃႈ။ ၵေႃႈၼႆႉပဵၼ်ၽၢပ်ႈပရၵွပ်ႇၼႆၶႃႈၼေႃႈ။ တႆးၵေႃႉၵေႃႉလႂ်သူၼ်ၸႂ်ၵေႃႈ ၶဝ်ႈမႃးဝၢတ်ႈမႃးသွႆးၸွမ်းၵၼ်လႆႈၼႆၶႃႈၼေႃႈ။ ၵေႃႈၼႆႉၵေႃႈတေပဵၼ်တၢင်းလင်ၼႆၶႃႈၼေႃႈ။ လွၵ်းလၢႆးသွႆးတၢင်းလင်မၼ်းၼႆၶႃႈၼေႃႈ။ ၵေႃႈၼႆႉၶႃႈ ငၢႆႈငၢႆႈၵူၺ်းၶႃႈၼေႃႈ။ ပိူဝ်ႈဢမ်ႇပွင်ႇၸႂ်ၸိူင်ႉႁိုဝ်ၼႆၵေႃႈ တူၺ်းၶိုၼ်းသေ ႁဵတ်းၸွမ်း ယိူင်ႈၸွမ်းၼႆၶႃႈၼေႃႈ။ ၽႂ်မီးဝႃႇသၼႃႇပႃးၸႂ်ၶႃႈၼေႃႈ။ ၵေႃႈၼႆႉၵေႃႈပဵၼ်တၢင်းၼႃႈၼႆၶႃႈၼေႃႈ။ လၢႆးသွႆးၵႃႇတူၼ်းၼႆၶႃႈၼေႃႈ။ ၵေႃႈၼႆႉၵေႃႈဢဝ်ဢၢင်ႈဢိင်မႃးတီႈၼႂ်းဝႅပ်ႉသၢႆႉၼႆၶႃႈၼေႃႈ။ ၵေႃႈဢမ်ႇၸႂ်ႈပုင်ႁၢင်ႈတႆးႁဝ်းၶႃႈၼေႃႈ။ ၵေႃႈသွႆးလႆႈၶႃႈၼေႃႈ။ ႁဝ်းၵေႃႈ ၵႂႃႇၶိတ်းလႄႈၵေႃႈ သၢင်ႈသၼ်ပတိတ်ႉဢွၵ်ႇမႃးၵူၺ်းႁဝ်းၼႆၶႃႈၼေႃႈ။ ၵေႃႈၼႆႉၵေႃႈလၢတ်ႈၼႄလွၵ်းလၢႆးသွႆးမၼ်းၵူၺ်းၼႆၶႃႈၼေႃႈ။ ၵေႃႈသင်ဝႃႈၵေႃႉလႂ်သူၼ်ၸႂ်ပႃးၸႂ်ၵေႃႈ ၶူင်သၢင်ႈမၼ်းၵေႃႈ ဢမ်ႇပေႃးပႅၵ်ႇပိူင်ႈၵၼ်တင်းတႆးႁဝ်းၶႃႈၼေႃႈ။ ၵေႃႈႁဝ်းၵေႃႈၶိတ်းဢၢႆႇတီႇယႃႇဢွၵ်ႇမႃးမႂ်ႇမႂ်ႇၶွင်ႁဝ်းၵူၺ်းၼႆၶႃႈၼေႃႈ။ ၵေႃႈၼႆႉၵေႃႈဢဝ်မႃးပဵၼ်ၽၢပ်ႈပရၵွပ်ႇၼႆၶႃႈၼေႃႈ။ ၵေႃႈ တႆးၵေႃႉၵေႃႉလႂ်သူၼ်ၸႂ်ပႃးၸႂ်ၼႆၶႃႈၼေႃႈ။ ၵေႃႈမႃးလဵပ်ႈႁဵၼ်းတူၺ်းၸွမ်းၵၼ်လႆႈၼႆၶႃႈၼေႃႈ။ လွၵ်းလၢႆးၵၢၼ်ၸႂ်ႉဢၢႆႇထီႇ လၢႆၸိူဝ်ႉလၢႆမဵဝ်းၼႆၶႃႈၼေႃႈ ၼႂ်းၶျွင်ႈၶႃႈႁဝ်းၶႃႈၼေႃႈ။ ၵေႃႈ ၵေႃႉလႂ်ပႆႇလႆႈတိတ်းတၢမ်းၵေႃႈ ၸၢမ်းတိတ်းတၢမ်းတူၺ်းၶႃႈၼေႃႈ။ ၵေႃႉလႂ်တိတ်းတၢမ်းယဝ်ႉၼႆၵေႃႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈၼေႃႈ။ သင်ဝႃႈမီးတီႈၽိတ်းတီႈပိူင်ႈတီႈလႂ်ၵေႃႈ ယွၼ်းၼွမ်းဝၢင်းၶႂၢင်းပၼ်ၶႃႈၼေႃႈ။ ၵေႃႈၼႆၶႃႈၼေႃႈ မီၽူၼႆၶႃႈၼေႃႈ မီၽႅၼ်ႇတႃႇၼႆၶႃႈၼေႃႈ။ လွၵ်းလၢႆးသွႆးမၼ်းၶႃႈ ၼႆၶႃႈၼေႃႈ။ ၵမ်လင်ၵိၼ်ၼမ်ႉၼႆၶႃႈၼေႃႈ။ ဢေႃႈ ၼႆႉၵေႃႈ လၢႆးသွႆးမူၼႆၶႃႈၼေႃႈ။ ငၢႆႈငၢႆႈၵူၺ်းၶႃႈၼေႃႈ ပႅပ်ႇၵႃႇတူၼ်းၵူၺ်းၶႃႈၼႃႇၼေႃႈ။ ဢေႃႈ ၼႆၶႃႈ ၶဵတ်ႇၶဵတ်ႇၶႃႈၼေႃႈ။ ဢမ်ႇၸၢင်ႈႁဵတ်းသင်ၵေႃႈ မႃးဝၢတ်ႈလဵၼ်ႈ သွႆးလဵၼ်ႈၶႃႈၼေႃႈ။ ၵေႃႈ ဝႃႇသၼႃႇၽႂ်ဝႃႇသၼႃႇမၼ်းၼႆၶႃႈၼေႃႈ။ ဝႃႇသၼႃႇၼႆႉ ႁၢမ်ႈလႆႈၶႃႈၼေႃႈ။ ၼႆႉၵေႃႈ တဝ်ႇဢွၼ်ႇၼႆၶႃႈၼေႃႈ။ တဝ်ႇလၢၼ်ႉပီၼႆၶႃႈၼေႃႈ။ တႄႇဢသၢၵ်ႈမၼ်းယၢဝ်းၼႃႇၶႃႈၼႃႇ တဝ်ႇၼႆႉ။ ၼႆၶႃႈ လွၵ်းလၢႆးသွႆးမၼ်းၶႃႈၼေႃႈ။ မႃၼႆၶႃႈၼေႃႈ။ ဢၼ်ၼႆႉပဵၼ်မႃၼႆၶႃႈၼေႃႈ။ မႃတီႈလီႁၵ်ႉၼႆၶႃႈၼေႃႈ။ ဢၼ်ၼႆႉတေပဵၼ်ဢီႈသင်ၶႃႈ။ ၶိတ်ႉတီႇၼႆၶႃႈၼေႃႈ။ ၵႃႇတူၼ်းတီႈၼႃႈရၵ်ႉၼႆၶႃႈၼေႃႈ။ လႄႈၵူၼ်းၵျိူၵ်ႈၶႃႈၼေႃႈ။ ဢၼ်ၼႆႉပဵၼ်သင်ၶႃႈ လၢမ်းတူၺ်းၶႃႈလူး။ ၼွင်မႅဝ်ၼႆၶႃႈၼေႃႈ။ ၵေႃႈ ၽႂ်သူၼ်ၸႂ်ပႃးၸႂ်ၵေႃႈ ၸၢမ်းမႃးလဵပ်ႈႁဵၼ်းတူၺ်းၶႃႈၼေႃႈ။ မီးလွၵ်းလၢႆးၵၢၼ်ၸႂ်ႉဢၢႆႇထီႇ လၢႆၸိူဝ်ႉလၢႆမဵဝ်းၶႃႈၼေႃႈ ၶျွင်ႈၶႃႈၶႃႈၼေႃႈ။ ၵေႃႈ ၶဝ်ႈၵႂႃႇလဵပ်ႈႁဵၼ်းတူၺ်းၸွမ်းလႆႈၼႆၶႃႈၼေႃႈ။ တူၺ်းၶိုၼ်းတၢင်းလင်ၵေႃႈလႆႈၶႃႈၼေႃႈ။ မီးတင်းၼမ်ၶႃႈၼေႃႈ။ ၵေႃႈ ဢဝ်မႃးသၢဝ်တႆးႁဝ်း ႁၢင်ႈလီႁၢင်ႈလီ ၼႂ်းတိၵ်ႉတွၵ်ႉၼႆၶႃႈၼေႃႈ။ ၵေႃႈလႆႈလူင်းဝႆႉတင်းၼမ်ၶႃႈၼေႃႈ။ ဢေႃႈၶႃႈ သုတ်းယဝ်ႉၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ။